မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 12 လိူၼ်ထူၼ်ႈ 5 2025 ၼႆၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းမၢၼ်ႈ ပိုတ်ႇပၢင်တိုၵ်း တၢင်းၼႃႈလိၼ် လႄႈ တၢင်းၵၢင်ႁၢဝ် ၸူးသိုၵ်း တပ်ႉသိုၵ်းတဢၢင်း TNLA လႄႈတင်း DPLA တီႈၼႂ်းၸႄႈဝဵင်းၼွင်ၶဵဝ် ပၢင်တိုၵ်းပဵၼ်ႁၢဝ်ႈႁႅင်း ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇ ၼႆၶႃႈ။ သၢႆသိုၵ်း တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းတၢင်းလိၼ် ၶိုၼ်ႈမႃးတၢင်းဝၢၼ်ႈသမ်ႇမႃႇသႄႇ ၼႂ်းၸႄႈဝဵင်းၼွင်ၶဵဝ် ဢၼ်သိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉသေလႄႈ ဢဝ်တင်းႁိူဝ်းမိၼ် ပွႆႇမၢၵ်ႇ ပိုတ်းယိုဝ်းၸွႆႈဝႆႉယူႇၼႆ ၽူႈမီးပုၼ်ႈၽွၼ်း သိုၵ်းပလွင် ဢၼ်ယူႇတႅဝ်းၼႃႈသိုၵ်းၵေႃႉၼိုင်ႈ လၢတ်ႈဝႆႉတၢင်းသိုဝ်ႇၶၢဝ်ႇၶဝ်ဝႆႉၼင်ႇၼႆ။ တပ်ႉသိုၵ်းမၢၼ်ႈ ဢၼ်ပိုၼ်ၽၢဝ်ႇၵိုတ်းတိုၵ်းဝႆႉၼၼ်ႉ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 5 2025 ၼႆႉ တင်းတိုၵ်ႉသိုပ်ႇဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇ ဝၢၼ်ႈသမ်ႇမႃႇသႄႇ ဢၼ်သိုၵ်းလွႆ TNLA ၶဝ်ပၵ်းသဝ်းဝႆႉၼၼ်ႉၵူၺ်းဢမ်ႇၵႃး ယွၼ်ႉသၢႆသိုၵ်းၶဝ်ၵေႃႈ ထူဝ်းသိုၵ်းၶိုၼ်ႈမႃးလႄႈ ၸင်ႇလႆႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႆၶႃႈ။ လႅင်ႇၶၢဝ်ႇၼႃႈသိုၵ်း လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၼႂ်းဝၼ်းထီႉ 10 ၼႆႉ ႁိူဝ်းမိၼ်သိုၵ်းမၢၼ်ႈသွင်လမ်း မႃးပွႆႇမၢၵ်ႇတီႈဝၢၼ်ႈသမ်ႇမႃႇသႄႇ ဢမ်ႇၼၼ် ဝၢၼ်ႈသၢမ်သိူဝ် ႁဝ်းၶႃႈၵေႃႈ လႆႈတိုၵ်းၵၼ်တင်းသိုၵ်းမၢၼ်ႈၶိုၼ်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်ထူဝ်းသိုၵ်းမႃးတၢင်းလိၼ်ၽွင်ႈၶႃႈ။ ႁဝ်းၶႃႈတိုၵ်ႉၽဵဝ်ႈပႅတ်ႈ ႁေႃႈလိုပ်ႈၶွင်ႇသီႇသိုၵ်းမၢၼ်ႈၶဝ် ႁႂ်ႈဢွၵ်ႇၵႂႃႇၶိုၼ်းယူႇ လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼႆႉၵေႃႈ မိူဝ်ႈၼႂ်းဝၼ်းထီႉ 10 ၼၼ်ႉ ၶၢဝ်းယၢမ်း 4 မူင်းပၢႆ ႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇလူင်သီႇၵမ်း သႂ်ႇတီႈၼႂ်းပွၵ်ႉၽူႇတႃႇ ဝၢၼ်ႈဢုမ်ႇမႆႉတီး ၸႄႈဝဵင်းၼွင်ၶဵဝ် သီႇပွၵ်ႈၼႆ သိုၵ်းလွႆ TNLA ၶဝ်ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 8 တွၼ်ႈၶၢဝ်းယၢမ်းၵၢင်ၼႂ်ၼၼ်ႉၵေႃႈ သိုၵ်းမၢၼ်ႈထူဝ်းသိုၵ်းလေႃႇတိုၵ်း TNLA တီႈႁိမ်းႁွမ်း ဝၢၼ်ႈတႃႉယႅတ်ႉၶဵဝ်ႇ ၼၼ်ႉသေလႄႈ သိုၵ်းမၢၼ်ႈ တပ်ႉ ဢမတ 902 ၼၼ်ႉၵေႃႈ ယိုဝ်းၵွင်ႈလူင်သႂ်ႇၸွႆႈ ၸိူဝ်းဢွင်ႈတီႈပဵၼ်ပၢင်တိုၵ်းၼၼ်ႉ ဢမ်ႇယွမ်းမွၵ်ႈ 16 ၵမ်းသေလႄႈ မီးၵူၼ်းလႆႈလူႉတၢႆသီႇၵေႃႉ မၢတ်ႇၸဵပ်းၸဵတ်းၵေႃႉ လႆႈႁူႉၸွမ်းၼင်ႇၼႆ။ တွၼ်ႈၶၢဝ်းယၢမ်းၵၢင်ၼႂ်ၼၼ်ႉၵေႃႈ သိုၵ်းမၢၼ်ႈဢၼ်ယူႇဝႆႉတီႈဝၢၼ်ႈတႄးၶေႃၼၼ်ႉ ဢဝ်တူၼ်းပွႆႇမၢၵ်ႇမဝ်းသႂ်ႇ ၸုမ်းတပ်ႉပွင်းၸု TNLA တီႈဝၢၼ်ႈဢုမ်ႇမႆႉတီးၼၼ်ႉထႅင်ႈလႄႈ ယဝ်ႉၵေႃႈ ယိုဝ်းမၢၵ်ႇလူင်သႂ်ႇတပ်ႉ TNLA ၶဝ် 18 လုၵ်ႈ ပွႆႇမၢၵ်ႇမဝ်းသႂ်ႇထႅင်ႈႁူၵ်းလုၵ်ႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 8 ၼၼ်ႉၵူၺ်းၼင်ႇၵဝ်ႇ ၶၢဝ်းယၢမ်းဝၢႆးဝၼ်းၼၼ်ႉသမ်ႉ သၢႆသိုၵ်းမၢၼ်ႈထႅင်ႈၸုမ်းၼိုင်ႈ ၶဝ်ႈလေႃႇတိုၵ်း TNLA လႄႈတင်းသိုၵ်းထၼု DPLA တီႈၸိူဝ်းဝၢၼ်ႈယႃႇပိၼ်ႇၼၼ်ႉသေလႄႈ သိုၵ်းမၢၼ်ႈၸႂ်ႉတူၼ်းပွႆႇမၢၵ်ႇသႂ်ႇသွင်လုၵ်ႈ ယိုဝ်းမၢၵ်ႇလူင်သႂ်ႇထႅင်ႈသွင်ၵမ်းၼႆၶႃႈ။ တွၼ်ႈၶၢဝ်းယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈထႅင်ႈငႃႈၼိုင်ႈ လေႃႇတိုၵ်း TNLA လႄႈတင်း DPLA ၶဝ် ဢၼ်ပၵ်းသဝ်းဝႆႉတီႈၸိူဝ်းႁိမ်းဝၢၼ်ႈၼွင်လႅင်ၼၼ်ႉသေလႄႈ သိုၵ်းမၢၼ်ႈဢဝ်တူၼ်းပွႆႇမၢၵ်ႇပႅတ်ႇလုၵ်ႈလႄႈ ဢဝ်မၢၵ်ႇၵွၼ်း ဢမ်ႇၼၼ် မၢၵ်ႇၵႅတ်ႉ မၢၵ်ႇမဝ်း ပွႆႇသႂ်ႇႁႃႈလုၵ်ႈသေဢမ်ႇၵႃး ယိုဝ်းမၢၵ်ႇလူင်သႂ်ႇၸွႆႈ 31 လုၵ်ႈၼႆၶႃႈ။ ၼွၵ်ႈလိူဝ်သေၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈႁိမ်းႁွမ်းလၢတ်ႈဝႃႈ လိူၼ်မေႇ ၼႂ်းဝၼ်းထီႉ 10 ၼႆႉၵေႃႈ တွၼ်ႈၶၢဝ်းယၢမ်းၵၢင်ဝၼ်း ၸမ်တဵင်ႈ 11 မူင်း 35 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်တူၼ်းမႃးပွႆႇမၢၵ်ႇသႂ်ႇတီႈၼႂ်းဝၢၼ်ႈတၢင်းၶွႆႈ ဢုမ်ႇမႆႉတီး ၸႄႈဝဵင်းၼွင်ၶဵဝ်ၼၼ်ႉထႅင်ႈလႄႈ တူၵ်းသႂ်ႇၸိူဝ်းႁိမ်းႁိူၼ်းပႃႈမူၼ်းၶဝ်ၼၼ်ႉၵူၺ်း။ တၢင်းဝၢၼ်ႈတၢင်းၶွႆႈၼႆႉ ပၢႆသရိူဝ်ႇၺႃးၾႆးမႆႈယဝ်ႉ သမ်ႉၺႃးတူၼ်းပွႆႇမၢၵ်ႇသႂ်ႇၸိူဝ်းၼႆႉတႄႉၵေႃႈ ဝၢၼ်ႈႁိူၼ်းတေၵွႆမူတ်းယဝ်ႉ လၢတ်ႈၼႄၼင်ႇၼႆ။ တႄႇၼႂ်းလိူၼ်မေႇ 6 ဝၼ်းၼၼ်ႉမႃး ယွၼ်ႉသိုၵ်းမၢၼ်ႈ ဢဝ်လွၵ်းလၢႆးၵၢၼ်တိုၵ်းၵူႈပိူင်ပိူင်သေလႄႈ ထူဝ်းသိုၵ်း ပိုတ်ႇၼႃႈသိုၵ်း တၢင်းၼႃႈလိၼ်လၢႆၽၢႆႇ ၸႂ်ႉတိုဝ်းပႃးႁိူဝ်းမိၼ် တူၼ်း ၶိူင်ႈၵွင်ႈလူင် မၢၵ်ႇမဝ်း ၸိူဝ်းၼႆႉသေလႄႈ လေႃႇတိုၵ်းသိုၵ်းတဢၢင်း TNLA လႄႈ သိုၵ်းထၼု DPLA ၶဝ် တီႈၼႂ်းၸႄႈဝဵင်းၼွင်ၶဵဝ် မႃးယူႇၵူႈဝၼ်းဝၼ်းသေလႄႈ တေႃႇထိုင်လိူၼ်မေႇ ၼႂ်းဝၼ်းထီႉ 11 ၼႆႉ သိုၵ်းမၢၼ်ႈၶဝ် သိမ်းလႆႈတပ်ႉပၢင်သဝ်း TNLA ၶဝ် ဢမ်ႇယွမ်းမွၵ်ႈႁႃႈတီႈယဝ်ႉၼႆၶႃႈ။ ၽၢႆႇသိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇဝႃႈ ယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်း တႄႇၼႂ်းဝၼ်းထီႉ 6 တေႃႇပေႃးထိုင်ၼႂ်းဝၼ်းထီႉ 31 ၼႆႉသေတႃႉ တီႈဝဵင်းၼွင်ၶဵဝ် ဢၼ်သိုၵ်းပလွင် TNLA လႄႈတင်း သိုၵ်းထၼု DPLA ၶဝ်ၵုမ်းၵမ်ၼၼ်ႉ တိုၵ်ႉသိုပ်ႇထူဝ်းသိုၵ်း လေႃႇတိုၵ်းတၢင်းၼႃႈလိၼ်သေဢမ်ႇၵႃး ၸႂ်ႉတိုဝ်းဢဝ်တူၼ်းလႄႈ ဢဝ်ၶိူင်ႈမိၼ်ၸိူဝ်းၼၼ်ႉ မႃးပွႆႇမၢၵ်ႇၵႅတ်ႉ မၢၵ်ႇမီးၵွင်ႈ ၸိူဝ်းၼႆႉသေ လေႃႇတိုၵ်း TNLA ၶဝ်မႃးႁၢဝ်ႈႁႅင်းယူႇၵူႈဝၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း တီႈၼႂ်းၸႄႈဝဵင်းၼွင်ၶဵဝ်ၼႆၶႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ႁႅၼ်းသိုၵ်းလေႃႇတိုၵ်း TNLA ၶဝ် ဢမ်ႇလႆႈပဵၼ်တင်းတပ်ႉၵၢင်ႁၢဝ် ၸႂ်ႉပႃးၶိူင်ႈမိၼ် ၸႂ်ႉပႃးတူၼ်း ၸိူဝ်းၼႆႉမႃးပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆး လီၸဵမ်မိူဝ်ႈသိုၵ်းလွႆ TNLA ၶဝ် ပိုၼ်ၽၢဝ်ႇဝႃႈ ဢမ်ႇယွမ်းထွႆပၼ်သိုၵ်းမၢၼ်ႈသေဝဵင်းၼၼ်ႉသေၵေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉလၢႆး ၵူႈလွၵ်းလၢႆးၼႆၶႃႈၼေႃႈ တႃႇတေတိုၵ်းသိမ်းလႆႈၶိုၼ်းၼၼ်ႉၼႆၶႃႈ။ ဢၼ်သိုၵ်းမၢၼ်ႈၶဝ် ပိုတ်ႇပၢင်တိုၵ်းႁၢဝ်ႈႁႅင်းၼႆႉၵေႃႈ တေၶႂ်ႈမိပ်ႇငႅၼ်းႁႂ်ႈသိုၵ်းလွႆ TNLA ၶဝ် ယွမ်းမႃးဢုပ်ႇဢူဝ်းၶိုၼ်းထႅင်ႈသေလႄႈ ၼႂ်းၶၢဝ်းတၢင်းၼႃႈ ဢၼ်ၶဝ်တေဢုပ်ႇဢူဝ်းၵၼ်ၼႆႉ ႁႂ်ႈသိုၵ်းမၢၼ်ႈ ယွမ်းထွႆထွၼ်သိုၵ်းမၢင်ၸႄႈဝဵင်းၼႆၶႃႈ။ ဢၼ်သိုၵ်းမၢၼ်ႈၶႂ်ႈလႆႈၶိုၼ်းၼၼ်ႉၼႆၶႃႈၼေႃႈ။ မိူၼ်ၼင်ႇ ၸႄႈဝဵင်းသီႇပေႃႉ ၼွင်ၶဵဝ် မိူင်းၵုတ်ႈ ၵျွၵ်ႉမႄး ၸိူဝ်းၼႆႉၼႆၶႃႈ။ သိုၵ်းမၢၼ်ႈၼႆႉ ၶႂ်ႈႁႂ်ႈသိုၵ်းလွႆထွႆသိုၵ်းၵႂႃႇယူႇတီႈၼႂ်းပိုၼ်ႉတီႈ ဢၼ်သိုၵ်းမၢၼ်ႈၶဝ် မၵ်းၶၢၼ်းဝႆႉၼၼ်ႉၼႆၶႃႈၼေႃႈ။ တေပဵၼ်ၼႂ်းၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈၼႆၶႃႈၼေႃႈ။ ၸိူဝ်းၼႆႉၵူၺ်းၼႆၶႃႈၼေႃႈ။ သိုၵ်းမၢၼ်ႈပၼ်သိုၵ်းလွႆ TNLA ၶဝ် ဢုပ်ႉပိူင်ႇယူႇၼႂ်းပိုၼ်ႉတီႈၸိူဝ်းၼႆႉၼႆၶႃႈ။ ၵူၺ်းၵႃႈ တၢင်းၽၢႆႇသိုၵ်းလွႆၶဝ်တႄႉၵေႃႈ တိုၼ်းတေဢၢၼ်း ဢဝ်ၸႄႈဝဵင်းၵျွၵ်ႉမႄးလႄႈ ထႅင်ႈလၢႆလၢႆၸႄႈဝဵင်းၼႆၶႃႈ ဢၼ်တင်ႈပဵၼ်ၸႄႈမိူင်းပလွင်ၶဝ် ဢၼ်ၼႆႉပဵၼ်ယိူင်းဢၢၼ်းလူင်သုင်သုတ်းၶွင်တပ်ႉသိုၵ်းလွႆၶဝ်ယဝ်ႉ ႁဝ်းၶႃႈၵေႃႈလႆႈႁူႉၵၼ်ယူႇၼႆၶႃႈၼေႃႈ။ တၢင်းၽၢႆႇသိုၵ်းလွႆၵေႃႈ မၼ်ႈဢူၵ်းမၼ်ႈၸႂ်သေလႄႈဝႃႈ တေၶဵင်ႇတၢတ်ႈတေႃႇသိုၵ်းမၢၼ်ႈ ပေႃးၵုၼ်ပင်း တေႁူမ်ႈၵၼ်တင်း NUG သေလႄႈ ၵုၼ်ပင်းပႅတ်ႈၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေလႆႈဝႃႈ တၢင်းၽၢႆႇသိုၵ်းလွႆၶဝ် ၵိူင်းၸူး NUG ၼႆၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်တေလႆႈတၢင်းၸွႆႈထႅမ် တီႈၸုမ်း PDF ၶဝ်ၸိူဝ်းၼၼ်ႉၼႆၶႃႈ။ ၵူၺ်းၵႃႈဝႃႈ လၢႆးႁဵတ်းလၢႆးသၢင်ႈၶွင်ၸုမ်းသိုၵ်းလွႆ TNLA ၶဝ်ၼႆႉ တၢင်းၽၢႆႇ PDF ၵေႃႈ ဢမ်ႇပေႃးၶႂ်ႈမႃးတိုၵ်းၸွႆႈယဝ်ႉႁိုဝ်ၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တိုၵ်ႉမီး DPLA ၶဝ်တိုၵ်းၸွႆႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈတိုၵ်းလႆႈၼႃႈတီႈယဝ်ႉၼႆ တၢင်းၽၢႆႇသိုၵ်းလွႆၶဝ်ၼႆႉ တေၶႂ်ႈယူႇၵေႃႉလဵဝ်ၶဝ်ၼၼ်ႉၶႃႈၼေႃႈ ဢမ်ႇပၼ်ၸုမ်းသိုၵ်း ဢၼ်ၶဝ်တိုၵ်းၸွမ်းၵၼ်ၼၼ်ႉ ဢမ်ႇၶႂ်ႈပၼ်ယူႇၼႆၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉၵေႃႈ တၢင်းၽၢႆႇ SSPP ၶဝ်ၵေႃႈ TNLA ၶဝ် တိုၼ်းဢမ်ႇၶႂ်ႈပၼ်ယူႇၼႆၶႃႈၼေႃႈ။ ၶဝ်ၶႂ်ႈယူႇၸုမ်းလဵဝ်ၶဝ်ၵူၺ်း ၶဝ်ၶႂ်ႈပဵၼ်ၸႄႈမိူင်းပလွင်ၶဝ်ၼၼ်ႉၵူၺ်းၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းၽၢႆႇ PDF ၵေႃႈ တေဢမ်ႇပေႃးၶႂ်ႈမႃးၸွႆႈ TNLA ၶဝ်တိုၵ်းမၢၼ်ႈတႄႉတႄႉ တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉၼႆၶႃႈ။ ယွၼ်ႉၼၼ်လႄႈ မိူဝ်ႈလဵဝ်ၼႆႉ တၢင်းၽၢႆႇသိုၵ်းလွႆၶဝ်ၵေႃႈ ဢမ်ႇသိမ်းလႆႈတပ်ႉမၢၼ်ႈသေပွၵ်ႈၼႆၶႃႈၼေႃႈ။ တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ တင်းသွင်ၽၢႆႇၵေႃႈ မီးလွင်ႈပိုတ်းယိုဝ်းၵၼ်မႃးႁိုင်ၼႃႇယဝ်ႉၼႆၶႃႈ။ ပဵၼ်လၢႆလိူၼ်ယဝ်ႉၼႆၶႃႈၼေႃႈ။ ပၢင်တိုၵ်းၵေႃႈ ဢမ်ႇမီးလွင်ႈၶိုပ်ႈၼႃႈဢီႈသင်ၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ ထုၵ်ႇတၢင်းၽၢႆႇၶွင်ႇသီႇသိုၵ်းမၢၼ်ႈၶဝ် တိုၵ်းယိုဝ်းၶိုၼ်း လႆႈသုမ်းတပ်ႉၶၢမ်ႇတိုၵ်းၶဝ် လၢႆဢွင်ႈတီႈယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပဵၼ်ပၢင်တိုၵ်း တီႈၼႂ်းၸႄႈဝဵင်းယွင်ႁူၺ်ႈသေလႄႈ ႁဵတ်းႁႂ်ႈၾႆးမႆႈႁိူၼ်းယေးၵူၼ်းမိူင်း မွၵ်ႈ 20 လင်ၼႆၶႃႈဢေႃႈ။ တီႈၼႂ်းၸႄႈဝဵင်းယွင်ႁူၺ်ႈ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈ ႁူမ်ႈၵၼ်တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO သေလႄႈ လႆႈပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉၶဝ် ႁၢဝ်ႈႁႅင်း ႁဵတ်းႁႂ်ႈၾႆးမႆႈႁိူၼ်းယေး ၼႂ်းဝၢၼ်ႈၸၢင်ႉၸွႆႈ လူႉသုမ်းၵႂႃႇမွၵ်ႈ 20 လင်ၼႆၶႃႈဢေႃႈ။ တပ်ႉၵႅတ်ႇၶႄၵူၼ်းမိူင်းၽၢႆႇၶုၼ် တႅမ်ႈမွၵ်ႇၵႂႃႇဝႃႈ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 6 လိူၼ်ထူၼ်ႈ 5 2025 ၼၼ်ႉ ၶွင်ႇသီႇတပ်ႉသိုၵ်းမၢၼ်ႈ ႁူမ်ႈၵၼ်တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢဵၼ်ႁႅင်းမွၵ်ႈ 200 ၶဝ်ႈမႃးတီႈဝၢၼ်ႈၸၢင်ႉၸွႆႈ ၸႄႈဝဵင်းယွင်ႁူၺ်ႈၼၼ်ႉလႄႈ လႆႈပဵၼ်ပၢင်တိုၵ်းၵၼ်တင်းတပ်ႉၸုမ်းလုၵ်ႉၽိုၼ်ႉ ဢၼ်ပႃးတပ်ႉၵႅတ်ႇၶႄၵူၼ်းမိူင်းၽၢႆႇၶုၼ် 1006 ႁၢၼ်ႉတေႃႇၼႂ်းဝၼ်းထီႉ 9 ပၢင်တိုၵ်းယင်းပႆႇဝၢႆးၼႆၶႃႈ။ PDF ၽၢႆႇၶုၼ်လၢတ်ႈဝႃႈ တပ်ႉၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်းၶဝ်ၼႆႉ ဢဝ်ၾႆးၸုတ်ႇၽဝ်ပႅတ်ႈ ဝၢၼ်ႈၸၢင်ႉၸွႆႈ 4 ဝၼ်းထပ်းၵၼ် ႁၢၼ်ႉတေႃႇၼႂ်းဝၼ်းထီႉ 9 လိူၼ်ထူၼ်ႈ 5 2025 ၶၢဝ်းယၢမ်းၵၢင်ၼႂ် 6 မူင်းပၢႆ လႆႈႁၼ်ႁိူၼ်းယေးလူႉၵွႆၵႂႃႇမွၵ်ႈ 20 လင်ၼႆယဝ်ႉၼႆၶႃႈဢေႃႈ။ ၽွင်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉ လႆႈယိုဝ်းတူၵ်းပႅတ်ႈၶိူင်ႈတူၼ်း ၽၢႆႇၶွင်ႇသီႇသိုၵ်းမၢၼ်ႈသွင်လမ်း၊ ၵူၼ်းသိုၵ်းၽၢႆႇ PDF 1006 လႆႈတိူဝ်ႉမၢတ်ႇၸဵပ်းသွင်ၵေႃႉၼႆၶႃႈ။ မိူဝ်ႈၽွင်းပၢင်တိုၵ်းပဵၼ်ႁၢဝ်ႈႁႅင်းယူႇၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈၼၼ်ႉ လႃႈလီႈယိုဝ်းၵႂႃႇ ၽၢႆႇၼႂ်းဝၢၼ်ႈၼႂ်းၼႃး တီႈၵူၼ်းမိူင်းယူႇသဝ်းလႄႈ မီးလွင်ႈမၢတ်ႇၸဵပ်းပႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးသၢင်ႈၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ။ လႆႈပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉၶဝ်သေလႄႈ လႆႈမီးလွင်ႈၽဝ်ႁိူၼ်းယေးၵူၼ်းမိူင်းၼႆၶႃႈၼေႃႈ။ ဢၼ်ၼႆႉတႄႉ တိုၼ်းပဵၼ်လွၵ်းလၢႆးၶွင်ႇသီႇသိုၵ်းမၢၼ်ႈႁဵတ်းမႃးယူႇတႃႇသေႇၼၼ်ႉယဝ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းပၢင်လွင်း မႆႈၸႂ်ၵူဝ်ယဵပ်ႇၺႃးမၢၵ်ႇမႅင်းၽင်လိၼ်လႄႈ ဢမ်ႇႁတ်းၵႂႃႇႁႆႈသူၼ်ၼႆၶႃႈ။ ၵူၼ်းဝၢၼ်ႈသွင်ပျွင်း ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းၼၼ်ႉ လႆႈမႆႈၸႂ်ၵူဝ်ယဵပ်ႇၺႃးမၢၵ်ႇမႅင်းၽင်လိၼ်လႄႈ ဢမ်ႇႁတ်းၵႂႃႇႁႆႈသူၼ် ၵွပ်ႈပိူဝ်ႈၼႆလႄႈ လႆႈမႆႈၸႂ်ပႃးတႃႇၵိၼ်ယမ်ႉမိူဝ်းၼႃႈ ဝႃႈၼႆၶႃႈဢေႃႈ။ တီႈထုင်ႉသွင်ပျွင်း ၸႄႈဝဵင်းပၢင်လွင်းၼႆႉ ပဵၼ်တီႈသိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ယၢမ်ႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ယၢမ်းလဵဝ် ပၢင်တိုၵ်းယဵၼ်ဝႆႉလႄႈ ၵူၼ်းမိူင်းဢွၼ်ၵၼ်ပွၵ်ႈမိူဝ်းယူႇႁိူၼ်းၶိုၼ်း ဝႃႈၼႆသေတႃႉ ၵူၺ်းၵႃႈ သိုၵ်းမၢၼ်ႈ ၼႄၶေႃႈဢၢင်ႈဝႃႈ ၸုမ်းလုၵ်ႉၽိုၼ်ႉ ၸၢင်ႈၶဝ်ႈမႃးၼႂ်းပိုၼ်ႉတီႈၼႆသေလႄႈ ႁၢင်ႈၵၢင်ႈမၢၵ်ႇဝႆႉ ၼွၵ်ႈဝၢၼ်ႈ ႁဵတ်းႁႂ်ႈၵူၼ်းမိူင်းၼႂ်းဝၢၼ်ႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ်ၼႆၶႃႈ။ မိူဝ်ႈပီပူၼ်ႉမႃးၼႆႉ ယွၼ်ႉပၢင်တိုၵ်းသေလႄႈ ၵူၼ်းမိူင်းလႆႈငိူင်ႉပၢႆႈၽေးသိုၵ်း ဢမ်ႇၸၢင်ႈႁဵတ်းၵၢၼ် ႁႆႈၵၢၼ်သူၼ်လီလီငၢမ်းငၢမ်း။ ၽွင်းပိူၼ်ႈႁဵတ်းပၢင်တိုၵ်းၵၼ်ယူႇၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်းပျီႇတူႉၸိတ်ႉပဢူဝ်းၶဝ် ဢၼ်ပၵ်းဝႆႉၼႂ်းဝၢၼ်ႈၸိူဝ်းၼၼ်ႉ ၶိူင်ႈမၢၵ်ႇၵွင်ႈလူင် ၵမ်ႈၽွင်ႈ တိုၵ်ႉၵိုတ်းၶမ်ဝႆႉၼႂ်းဝၢၼ်ႈ။ ယူႇတီႈသိုၵ်းမၢၼ်ႈတင်းၸုမ်းသိုၵ်းပျီႇတူႉၸိတ်ႉၵေႃႈ ဢမ်ႇဢဝ်ပုၼ်ႈၽွၼ်းၽဵဝ်ႈပၼ်လႄႈ ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ် လွင်ႈမၢၵ်ႇတႅၵ်ႇဝႆႉ။ သိုဝ်ႇၶၢဝ်ႇၶမ်းသၢင်ႈငဝ်းၶဝ် ဢွၵ်ႇဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆး တီႈဝဵင်းပၢင်လွင်းၼႆၶႃႈ။ ၵူၼ်းမိူင်းၵေႃႈမႆႈၸႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇ ယၢမ်ႈမီးပၢင်တိုၵ်းၵၼ် တီႈၼႂ်းဝၢၼ်ႈၶဝ်ၼႆႉၼႆၶႃႈ။ ဝၢႆးသေပၢႆႈၽေးသေၵေႃႈ ၶိုၼ်းပွၵ်ႈမႃးၶိုၼ်းၵေႃႈ ဢမ်ႇႁတ်းၵႂႃႇႁဵတ်းႁႆႈႁဵတ်းသူၼ်ၼႆၶႃႈၼေႃႈ။ ၵူဝ်ၵႂႃႇယဵပ်ႇယၢမ်းမၢၵ်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ႁဵတ်းၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။